မိူဝ်ႈၼႆႉ ႁဝ်းမႃးၽိုၵ်းပုမ်ၸွမ်းၵၼ်ၶႃႈ ပီႈၼွင်ႉၶဝ် ၸိူဝ်းၶႂ်ႈလႆႈသိၵ်ႉၽႅၵ်ႉ ၶႂ်ႈလႆႈပုမ်လဝ်းလဝ်းၼၼ်ႉ ၸွင်ႇမီး။ ဢွၼ်တၢင်းသုတ်းတႄႉၵေႃႈ တူဝ်ႁဝ်းပွတ်းၼိူဝ်ၵေႃႈ ႁဝ်းလူဝ်ႇယုၵ်ႉၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ တိၼ်ႁဝ်းၵေႃႈလူဝ်ႇယုၵ်ႉ ယုၵ်ႉပႃး ၶတ်းၸႂ်ယုၵ်ႉပႃးၵုမ်ႇၵူၼ်ႈႁဝ်းၼၼ်ႉၼႃႇ။ ဢၼ်ၼႆႉ မၼ်းတေၽိုၵ်းပၼ်သိၵ်ႉၽႅၵ်ႉႁဝ်း တၢင်းၼိူဝ် တၢင်းတႂ်ႈၼၼ်ႉၼႃႇၼေႃႈ။ မၼ်းတေပဵၼ်သွင်တွၼ်ႈဝႆႉၶႃႈ။ ထႅင်ႈဢၼ်ၼိုင်ႈတႄႉၵေႃႈ ႁဝ်းတေယုၵ်ႉတူဝ်ႁဝ်းပွတ်းတႂ်ႈၼၼ်ႉၶႃႈ။ ဢၼ်ၼႆႉတႄႉၵေႃႈ ပိူဝ်ႈတႃႇၽိုၵ်းပၼ်သိၵ်ႉၽႅၵ်ႉႁဝ်းပွတ်းတႂ်ႈၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းဢမ်ႇသႂ်ႇၼမ်ႉၼၵ်းလႄႈၼႆ ႁဝ်းၵေႃႈၵႃႈလႆႈၽိုၵ်းတေႃႇထိုင်ႁဝ်းပေႃးၸမ်ယွမ်းၵၢၼ်ႉၼၼ်ႉၼႃႇၼေႃႈ။ မွၵ်ႈႁဝ်းပေႃးတေဢမ်ႇယုၵ်ႉလႆႈၼၼ်ႉၼႃႇ။ ထႅင်ႈဢၼ်ၼႆႉတႄႉၵေႃႈ ႁဝ်းၶႃႈတေၽိုၵ်းၵမ်းၽၢႆႇမၼ်းၼၼ်ႉၼႃႇၼေႃႈ။ ယုၵ်ႉၽၢႆႇသၢႆႉယဝ်ႉ ယုၵ်ႉၽၢႆႇၶႂႃၼၼ်ႉၼႃႇၼေႃႈ။ ဢၼ်ၼႆႉ ႁဝ်းၶတ်းၸႂ်လဵမ်ႈတူဝ်ႁဝ်းၶႃႈၼႃႇ။ ပွင်ႇဝႃႈတႄႉ ႁဝ်းၽိုၵ်းဢၼ်ပဵၼ်သိၵ်ႉၽႅၵ်ႉႁဝ်းၼႆႉ ၵမ်းၽၢႆႇၵမ်းၽၢႆႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပိူဝ်ႈတႃႇၽိုၵ်းပွတ်းၼိူဝ်ဝႆႉၵေႃႈၶႃႈၼေႃႈ။ သိၵ်ႉၽႅၵ်ႉႁဝ်းတွၼ်ႈၼိူဝ်ၼၼ်ႉၼႃႇၼေႃႈ။ လိုၼ်းသုတ်းတႄႉၵေႃႈ ႁဝ်းဢဝ်တူဝ်ႁဝ်းပွတ်းၼိူဝ်ၼၼ်ႉ ယုၵ်ႉၶိုၼ်ႈၶႃႈ။ ဢၼ်ၼႆႉၵေႃႈ ပိူဝ်ႈတႃႇၽိုၵ်းပုမ်ႁဝ်းပွတ်းၼိူဝ်ၼၼ်ႉၶႃႈ။ ၽွၼ်းလီလၢႆးၽိုၵ်းဢၼ်ၼႆႉတႄႉၵေႃႈၼႆႉ ပီႈၼွင်ႉၶဝ်ၸိူဝ်းဢမ်ႇပၼ်ၶၢဝ်းယၢမ်း တႃႇတေၵႂႃႇႁူင်းၽိုၵ်းသၢၼ်းၵျိမ်းၼၼ်ႉလႄႈသင် ဢမ်ႇၶႂ်ႈလူင်းတိုၼ်းလၢင်းႁႅင်းငိုၼ်းလႄႈသင်ၼႆႉ ႁဝ်းၸၢင်ႈယူႇတီႈႁိူၼ်းၼႃႇ ၽိုၵ်းလႆႈၵႃႈၼေႃႈ။ ဢၼ်ဢမ်ႇလီမၼ်းတႄႉၵေႃႈ ပဵၼ်သင်ဢၼ်ၼႆႉ ႁဝ်းဢမ်ႇၸၢင်ႈထႅမ်ၼမ်ႉၼၵ်းၼၼ်ႉၼႃႇၼေႃႈ။ ပေႃးဝႃႈႁဝ်းဢမ်ႇၸၢင်ႈထႅမ်ၼမ်ႉၼၵ်းၼႆသမ်ႉၼႆႉ ႁဝ်းၵႃႈလႆႈၽိုၵ်းဢဝ်ဝေႃႇလုမ်းၼမ်ဢေႃႈၼေႃႈ။ ပွင်ႇဝႃႈတႄႉ ပွၵ်ႈၵမ်းမၼ်းၼမ်ၼၼ်ႉၼႃႇ တေႃႇထိုင်ႁဝ်းပေႃးယွမ်းၵၢၼ်ႉၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းၵၢၼ်ၽိုၵ်းၵၢမ်ႇၼိူဝ်ႉၼႆႉၼႆႉ ၵၢမ်ႇၼိူဝ်ႉႁဝ်းၼႆႉၼႃႇ ႁဝ်းလူဝ်ႇလႆႈၽိုၵ်းဢၼ်ၶဝ်ႁွင်ႉဝႃႈ progressive overload ၼႆႉ။ ဢၼ်ၼႆႉတႄႉၵေႃႈ ပွင်ႇဝႃႈသင်ဢၼ်ၼႆႉ ပွင်ႇဝႃႈႁဝ်းတေလႆႈထႅမ်ၼမ်ႉၼၵ်းဢၼ်ႁဝ်းၽိုၵ်းၼၼ်ႉ မွၵ်ႈၸမ်ၸမ်ၵူႈဝူင်ႈၼၼ်ႉၼႃႇၼေႃႈ။ ႁဝ်းတေလႆႈထႅမ်ၶိုၼ်ႈ ထႅမ်ၶိုၼ်ႈ ၵမ်းဢိတ်းၵမ်းဢိတ်း။ ပွင်ႇဝႃႈ ပေႃးဢမ်ႇထႅမ်ၶိုၼ်ႈဢဝ်ၼႆသမ်ႉၼႆ လူဝ်ႇလႆႈႁဵတ်းၵမ်းမၼ်းၼမ်ဢဝ်ၼၼ်ႉၼႃႇ။ ၵႄႈၵမ်းမၼ်းၼမ်ပူၼ်ႉၵႂႃႇၵေႃႈ မၼ်းသမ်ႉဢမ်ႇလီမဵဝ်းၼၼ်ႉၼႃႇၼေႃႈ။ ဢမ်ႇလီမဵဝ်းဢၼ်ဝႃႈၼၼ်ႉၼႆႉ မၼ်းတိူဝ်ႉတႄႉတႄႉႁႃႉ ဢမ်ႇၼၼ်ၵေႃႈ ၵွပ်ႈပိူဝ်ႈႁဝ်းၵူၼ်ႈၼႆလႄႈ ႁဝ်းၵိုတ်းႁႃႉၼႆ မၼ်းပေႃးၸႅင်ႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၽိုၵ်းၼႆ ႁဝ်းလူဝ်ႇၽိုၵ်းႁႂ်ႈမၼ်းတေႃႇထိုင် ႁႂ်ႈၵၢမ်ႇၼိူဝ်ႉႁဝ်း ၸမ်ယွမ်းၵၢၼ်ႉၵႂႃႇ ၸိူင်ႉၼင်ႇၼၼ်ၵႂႃႇၼေႃႈ။ တီႈၼႂ်းႁူင်းၽိုၵ်းသၢၼ်းတႄႉၵေႃႈ ပေႃးဢမ်ႇၶႂ်ႈႁဵတ်းဢၼ်ၼႆႉသမ်ႉၼႆ ၸၢင်ႈႁဵတ်းသင်ထႅင်ႈၼႆ ၸၢင်ႈၸႂ်ႉဢၼ်ဝႃႈ cable machine ၼၼ်ႉၼႃႇ။ ဢၼ်ၼၼ်ႉတႄႉၵေႃႈ ပွင်ႇဝႃႈတႄႉၵေႃႈ ႁဝ်းလူဝ်ႇသႂ်ႇၼမ်ႉၼၵ်းၼႆၵေႃႈ ဢဝ်ၸိူၵ်ႈဢၼ်ၼၼ်ႉၼႆၵေႃႈ သႂ်ႇတီႈၵွင်ႈၵေႃႉႁဝ်းၼႆႉၼေႃႈ။ ပေႃးယဝ်ႉၵေႃႈ ၸၼ်လူင်းၵႂႃႇၵုမ်ႇၵူၼ်ႈႁဝ်းၼႆႉၼႆ ယႃႇပေႁႂ်ႈမၼ်းႁူၼ်ၵႂႃႇတၢင်းလင် ယႃႇပေႁႂ်ႈမၼ်းၵႂႃႇတၢင်းၼႃႈ။ ပွင်ႇဝႃႈ ႁႂ်ႈမၼ်းၼိမ်ဝႆႉၵေႃႈ ႁဝ်းၵေႃႈဢဝ်ၸိူၵ်ႈၼၼ်ႉလူင်းၼၼ်ႉၼႃႇၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၶတ်းၸႂ်ၵၼ်ႈတီႈပုမ်ႁဝ်းၼႆ ႁႂ်ႈမၼ်းၶူတ်းၵႂႃႇဢိတ်းဢိတ်း ႁႂ်ႈယဝ်ႉၵေႃႈ ၶိုၼ်ႈမႃးၵေႃႈ ႁဝ်းၵေႃႈထိင်းၸွမ်းၼၼ်ႉၼႃႇၼေႃႈ။ ႁႂ်ႈႁဵတ်းလွႆးလွႆး ဢမ်ႇၸႂ်ႈၼႃႇ၊ ႁႂ်ႈႁဵတ်းလွႆးလွႆး ႁႅင်းႁႅင်း ၸိူင်ႉၼၼ်တႄႉ ဢမ်ႇၸႂ်ႈၼႃႇ။ ပွင်ႇဝႃႈတႄႉၵေႃႈ ႁႂ်ႈထိင်းၸွမ်း ထိင်းၸွမ်း ယႃႇပေပွႆႇႁႂ်ႈၼမ်ႉၼၵ်းၼၼ်ႉ ၸၼ်ႁဝ်းၵႂႃႇ ၸိူင်ႉၼၼ်ၶႃႈ။ ၼိုင်ႈႁွပ်ႈၼႆႉ ႁဝ်းၽိုၵ်း ပႅတ်ႇၵမ်းထိုင် 12 ၵမ်းၶႃႈ။ သင်ၸိူဝ်ႉဝႃႈ ႁဝ်းႁဵတ်းလႆႈလိူဝ်သေ 12 ၵမ်းၵႂႃႇၸိုင်ၼႆ ပွင်ႇဝႃႈ ၼမ်ႉၼၵ်းဢၼ်ႁဝ်းၸႂ်ႉၼၼ်ႉ မၼ်းမဝ်တွၼ်ႈတႃႇႁဝ်းယဝ်ႉ။ သင်ၸိူဝ်ႉဝႃႈ ႁဝ်းတႅမ်ႇလိူဝ်သေ ပႅတ်ႇၵမ်းၵႂႃႇသမ်ႉၼႆ မၼ်းပွင်ႇဝႃႈ ၼမ်ႉၼၵ်းၼၼ်ႉ မၼ်းၼၵ်းပူၼ်ႉတီႈတွၼ်ႈတႃႇႁဝ်း။ ပွင်ႇဝႃႈတႄႉၵေႃႈ ႁဝ်းလူဝ်ႇလႆႈတူၺ်းတူၺ်းၵေႃႈ လူဝ်ႇထႅမ်ၵေႃႈထႅမ် လူဝ်ႇထွၼ်ၵေႃႈထွၼ်ၼၼ်ႉၶႃႈၼေႃႈ။ ဢၼ်ၼႆႉ ႁဝ်းၽိုၵ်းသၢမ်ႁွပ်ႈၶႃႈ။ ၼိုင်ႈႁွပ်ႈၼႆႉ 8 တေႃႇထိုင် 12 ၵမ်းၼၼ်ႉၶႃႈၼေႃႈ။ ၼႂ်းၵႄႈၼိုင်ႈႁွပ်ႈတင်းၼိုင်ႈႁွပ်ႈၼၼ်ႉၼႆႉ ႁဝ်းၵေႃႈလူဝ်ႇလိုဝ်ႈပၼ်ၼၼ်ႉၼႃႇၼေႃႈ။ လုင်းမိၼ်းတႄႉၵေႃႈ လိုဝ်ႈပၼ် 2 မဵတ်ႉတႃႇသေၵၼ်ၼေႃႈ။ ၶႂ်ႈပဵၼ်ဢၼ်ၼၵ်းဢၼ်မဝ်ႁိုဝ်ၵေႃႈယဝ်ႉ လိုဝ်ႈ 2 မဵတ်ႉၼၼ်ႉၼႆႉ လွတ်ႈၽေးဢိတ်းၼၼ်ႉၶႃႈၼေႃႈ။ ဢၼ်ႁဝ်းၵိုင်ႇလႆႈၾၢင်ႉထႅင်ႈဢၼ်ၼိုင်ႈတႄႉၵေႃႈၼႆႉ လုင်းမိၼ်းၵေႃႈၶႆႈၼႄတႃႇသေၵၼ်ၼေႃႈ ႁႂ်ႈမီး working set လႄႈ warm up set ၼၼ်ႉၼႃႇၼေႃႈ။ ႁႂ်ႈ warm up set ၼၼ်ႉမႃးဢွၼ်တၢင်း ယဝ်ႉၵေႃႈၸင်ႇၶိုၼ်ႈမႃး working set ဢၼ်ႁဝ်းယွင်ႈၼမ်ႉၼၵ်း ဢၼ်ႁဝ်းၽိုၵ်းၼၼ်ႉတႄႉတႄႉ ၵမ်းသိုဝ်ႈၼၼ်ႉၶႃႈၼေႃႈ။ Working set လႄႈ warm up set ၼႆႉ လုင်းမိၼ်းၵေႃႈၶႆႈၼႄဝႆႉ ၼႂ်းဝီႇတီႇဢူဝ်ႇတၢင်းၼႃႈၼႆႉ ဢၼ်တၢင်ႇတီႈ Facebook တင်း YouTube ၼႆႉ ၵမ်းသိုဝ်ႈၶႃႈၼႃႇ။ ပီႈၼွင်ႉၶဝ် သင်ၸိူဝ်ႉဝႃႈ ဢမ်ႇပွင်ႇၸႂ်ၼႆ ၶိုၼ်းမႄးၵႂႃႇထွမ်ႇဢၼ်ၼၼ်ႉၶိုၼ်းၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ႁဝ်းတေဢုပ်ႇၵၼ်လွင်ႈၼႆႉဝႆႉၶႃႈ။ ထႅင်ႈဝၼ်းၼႆႉ လုင်းမိၼ်းၸင်ႇၶိုၼ်းမႃးၶႆႈၼႄ ၵၢၼ်ၽိုၵ်းသၢၼ်းတၢင်ႇတွၼ်ႈၼၼ်ႉၶႃႈ။ ၵွႆႈၶိုၼ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။